မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ႁူပ်ႉထူပ်းႁၼ် ၵေႃႇၾီႇ ၼမ်ႉၼဵင်ႈ လႄႈ ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈႁဵတ်းႁၢင်ႈ ဢၼ်တူႉဢၼ်ပွမ်မၼ်း တင်းၼမ်။ ပေႃးယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶမ်းလူင်းထႅင်ႈယဝ်ႉၼႆဢေႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်း CIB လႄႈ ၾၢႆႇၵဵဝ်ႇၶွင်ႈ လႆႈႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်း ၵူဝ်ႇတွင်ႇတီႈဝႆႉၶူဝ်းၵုၼ်ႇ တီႈၼိုင်ႈၼႆၼေႃႈ။ ဢၼ်ၼႆႉၵေႃႈ ႁူပ်ႉထူပ်းႁၼ်တင်းၼမ်တင်းလၢႆၶႃႈ။ ဢမ်ႇဝႃႈတေပဵၼ် ၵေႃႇၾီႇ ၼမ်ႉၼဵင်ႈ ၶိူင်ႈႁဵတ်းႁၢင်ႈ ၶိူင်ႈၸႂ်ႉၶူဝ်းတိုဝ်း ဝႃႈသင်ဝႃႈၸိူဝ်းၼႆႉ ၶူဝ်းၵုၼ်ႇၶဝ်ၸိူဝ်းၼႆႉၶႃႈၼႃႇ။ ဢၼ်သင်ႇ မိူၼ်ၸိူင်ႉဝႃႈ သူင်ႇၶၢႆတၢင်းဢွၼ်ႊလၢႆႊ ႁဵတ်းၸိူင်ႉၼႆၵေႃႈ တေမီးၵူၼ်းသင်ႇသိုဝ်ႉမႃးတၢင်းဢွၼ်ႊလၢႆႊ ႁႄႉၵမ်းၼႆႉ ၶဝ်ၼႆႉၵေႃႈ လႆႈသူင်ႇမႅင်ႇပိူၼ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်းၼႆႉတႄႉၵေႃႈ ပဵၼ်ၼႂ်းပိုၼ်ႉတီႈ ၸႄႈတွၼ်ႈသမုတ်ႉပရႃးၵၢၼ်း ယိုတ်းလႆႈၶူဝ်းၶွင်ၼႆႉ 26 သႅၼ်ၶႃႈ။ ပေႃးဝႃႈမႃးၼပ်ႉသွၼ်ႇတင်းၼမ်မၼ်းၼႆႉၵေႃႈ ပဵၼ်ယူႇ 1,073,327 ဢၼ် ၼပ်ႉသွၼ်ႇပဵၼ်ငိုၼ်း 12,061,000 ဝၢတ်ႇၼႆဢေႃႈ။ လႆႈႁူႉဝႃႈ ၶူဝ်းၶွင်ၸိူဝ်းၼႆႉၼႆၶႃႈ ၶဝ်တေၵႂႃႇဢဝ်မိၵ်ႈမၢႆ ဢေႃးယေႃး တီႈၶူဝ်းၶွင်တၢင်ႇဢၼ်ၼႆႉ မႃးသႂ်ႇၼႂ်းၶူဝ်းၶွင်ၶဝ် ပိူဝ်ႈတႃႇႁႂ်ႈၵူၼ်းတင်းၼမ် ယုမ်ႇယမ် ႁဵတ်းၸိူင်ႉၼႆ။ ပေႃးဝႃႈမႃးၵေႃႈ ပေႃးဝႃႈတူၺ်းၾၢင်ႁၢင်ႈတၢင်းၼွၵ်ႈမၼ်းၼႆႉတႄႉၵေႃႈ မၼ်းပဵၼ်မိၵ်ႈမၢႆ ဢၼ်ယုမ်ႇယမ်တၢမ်ၸႂ်လႆႈ မိၵ်ႈမၢႆ ဢၼ်ၸိုဝ်ႈသဵင်ယႂ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၼႂ်းမၼ်းတႄႉၵေႃႈ မၼ်းဢမ်ႇၸႂ်ႈဢၼ်တႄႉမၼ်းၼႆၶႃႈၼေႃႈ။ ပေႃးဝႃႈသိုဝ်ႈသိုဝ်ႈၵေႃႈ ဢၼ်တူႉဢၼ်ပွမ်မၼ်း ၸိူင်ႉၼင်ႇဝႃႈၼၼ်ႉယဝ်ႉ ႁဵတ်းၼႆၼႃႇ။ ၼႂ်းထႃႇၼတီႈပဵၼ်ၵူၼ်းမိူင်းယူဝ်းယူဝ်းတႄႉၵေႃႈ တႃႇတေတူၺ်းႁူႉလႆႈတႄႉ မၼ်းၵေႃႈဢမ်ႇငၢႆႈၼေႃႈ ပီႈၼွင်ႉၼေႃႈ။ မၼ်းပဵၼ်ႁဵတ်းၸိူင်ႉၼၼ်ၼႃႇဝႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ် ပိုၼ်ႉတီႈဢၼ်ၼႆႉၼႆႉ မၼ်းယူႇဝႆႉတီႈၼႂ်းၸႄႈဝဵင်းပၢင်ပွတ်ႇ ၸႄႈတွၼ်ႈသမုတ်ႉပရႃးၵၢၼ်း ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ ၵူဝ်ႇတွင်ႇဢၼ်ၼႆႉဢႃႇၶႃႈ ၶဝ်ၼႆႉၵေႃႈ ႁဵတ်းဝႆႉ ၸိူင်ႉႁဝ်းႁၼ်ၼႂ်းၶႅပ်းႁၢင်ႈၼႆႉၼေႃႈ ယႂ်ႇလူင်ဝႆႉၸိူင်ႉၼႆၼႃႇ။ ၶဝ်လႆႈၵဵပ်းဝႆႉ ပေႃးယဝ်ႉၵေႃႈ ၽႅၵ်ႉႁေ ယဝ်ႉၵေႃႈ သူင်ႇၵူၼ်းလုမ်းလႃး တူၺ်းထိုင် ၵူၼ်းႁဵတ်းၵၢၼ်တီႈၼၼ်ႈတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးၵုၺ်းၼႆဝႃႈ ပဵၼ်ၵူၼ်းၶႄႇၶႃႈ။ မၼ်းၸၢႆးၼႆႉၵေႃႈ လၢတ်ႈဝႃႈ ၶူဝ်းၶွင်ၸိူဝ်းၼႆႉၼႆႉၵေႃႈ ပဵၼ်ၶွင်ပေႃႈလဵင်ႉၶႄႇ ၸိူင်ႉၼႆဝႃႈၼႆ။ ၶူဝ်းၵုၼ်ႇၸိူဝ်းၼႆႉၶႃႈၼႃႇ ၶဝ်ၵေႃႈႁဵတ်းမိူၼ်ၸိူင်ႉဝႃႈ ၽွင်းၶၢဝ်းၶဵဝ်မိူဝ်ႈလဵဝ်ၼႆႉ ပိူၼ်ႈသူင်ႇတၢင်းၵိၼ်တၢင်းယမ်ႉဢၼ်လႂ် ပိူၼ်ႈသူင်ႇၶူဝ်းၶွင်ၸႂ်ႉတိုဝ်းဢၼ်လႂ် ႁဵတ်းၼႆဢမ်ႇၸႂ်ႈဢႃႇ။ ပေႃးဝႃႈၶဝ်ႁူႉယဝ်ႉၼႆ ၶဝ်ၵေႃႈတေသင်ႇတီႈမိူင်းၶႄႇၼႆႉ ႁႂ်ႈႁူင်းၵၢၼ်ႁူင်းႁၢၼ်ႉတီႈၼႂ်းမိူင်းၶႄႇၼႆႉႁဵတ်း။ ပေႃးဝႃႈႁဵတ်းယဝ်ႉယႃႇယဝ်ႉၼႆၵေႃႈ တေသူင်ႇမႃးၵဵပ်းဝႆႉတီႈၼႂ်းၵူဝ်ႇတွင်ႇဢၼ်ၼႆႉ။ ၵမ်းၼႆႉ ပေႃးဝႃႈမီးၵူၼ်းသင်ႇသိုဝ်ႉမႃးလႄႈ ၸိူင်ႉၼႆၼေႃႈ ၶဝ်ၼႆႉၵေႃႈ တေၸတ်းသူင်ႇပၼ်လုၵ်ႈၵႃႉၸၢဝ်းထႆး ၵူၼ်းဢၼ်တီႈယူႇဝႆႉတီႈၼႂ်းမိူင်းထႆး ဝႃႈသင်ဝႃႈၸိူင်ႉၼႆ ၼႂ်း 1 ဝၼ်းၼႆႉၶႃႈၼႃႇ ၶဝ်သူင်ႇပၼ်ပိူၼ်ႈၼႆႉ 200 ထိုင် 300 ဢၼ် ႁဵတ်းၸိူင်ႉၼႆမႃး ၶၢဝ်းတၢင်းႁိုင် 6 လိူၼ်ယဝ်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼႆၼႆႉ မၼ်းမီးတၢင်းၽိတ်းၶႃႈၼေႃႈ။ ၼိုင်ႈၼႆႉ ပဵၼ် ၽေႃးရပေႃး ဢႃႇႁႃႇရတၢင်းၵိၼ်ၶႃႈ။ ၶၢႆဢႃႇႁႃႇရတၢင်းၵိၼ် ဢၼ်တူႉဢၼ်ပွမ်မၼ်း ၸၢင်ႈၺႃးတူဝ်တၢမ်ႇၶွၵ်ႈ တင်ႈဢဝ် 6 လိူၼ် တေႃႇထိုင် 10 ပီ မၢပ်ႇမႆငိုၼ်း 5,000 တေႃႇထိုင် 100,000 ဝၢတ်ႇ။ ပေႃးယဝ်ႉၵေႃႈ ၶၢႆဢႃႇႁႃႇရတၢင်းၵိၼ် တီႈဢၼ်ဢမ်ႇမီးတူဝ်လိၵ်ႈမိၵ်ႈမၢႆထႆးၼႆႉၵေႃႈ သမ်ႉတေၸၢင်ႈၺႃးတူဝ်တၢမ်ႇထႅင်ႈ ဢမ်ႇပူၼ်ႉ မၢပ်ႇမႆငိုၼ်း ဢမ်ႇပူၼ်ႉ 30,000 ဝၢတ်ႇ။ မႃးထႅင်ႈၶႃႈ ၽေႃးရပေႃး ၶိူင်ႈႁဵတ်းႁၢင်ႈၼေႃႈ။ ၵူဝ်ႇတွင်ႇၶဝ်ၼၼ်ႉ မၼ်းမီးလၢႆမဵဝ်းၼေႃႈ။ ၼႆႉၵေႃႈ ၶၢႆၶိူင်ႈႁဵတ်းႁၢင်ႈ တီႈဢၼ်ဢမ်ႇၼႄဝႆႉမိၵ်ႈမၢႆၽႃႇသႃႇထႆး ၸၢင်ႈၺႃးတူဝ်တၢမ်ႇၶွၵ်ႈ ထိုင် 1 လိူၼ် မၢပ်ႇမႆငိုၼ်းထိုင် 10,000 ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တၢမ်ႇမႆငိုၼ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ သိုပ်ႇၵႂႃႇဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ထႆးပရႅတ်ႉသ် တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သႂ်ႇမွၵ်ႇႁွမ်ၼႆႉ တူၵ်းၸႂ်ၼႃႇၶႃႈၼႃႇ။ ၶႃႈႁဝ်းဝူၼ်ႉၼႂ်းၸႂ်တူဝ်ၸဝ်ႈၵဝ်ႇၼေႃႈ ဢလူဝ်း ၸဝ်ႈၵဝ်ႇႁဝ်းၼႆႉ ၵိၼ်ၵႂႃႇ ၵိၼ်ယၢဝ်းၵႂႃႇယူႇ ႁဵတ်းၸိူင်ႉၼႆၼႃႇ ၼေႃႈ။ ဢၼ်ၼႆႉပဵၼ်တီႈၼႂ်းမိူင်းထႆးၼေႃႈ ပေႃးယဝ်ႉၵေႃႈ ႁဵတ်းၵူဝ်ႇတွင်ႇယႂ်ႇပေႃးၼႃႇ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ယဝ်ႉၵေႃႈ ၶႃႈလွမ်ဝူၼ်ႉ ၶူဝ်းၶွင်ဢၼ်တီႈပိူၼ်ႈမႃးၶၢႆၼႂ်းမိူင်းတႆးၼၼ်ႉၼႃႇ ၸွင်ႇမၼ်းတေပဵၼ်ၶူဝ်းၶွင်ၸိူင်ႉၼႆႁႃႉ ႁဵတ်းၼႆ မိူၼ်ၸိူင်ႉဝႃႈ ၶဝ်ၵေႃႈသင်ႇႁဵတ်းတီႈႁူင်းၵၢၼ်ႁူင်းငၢၼ်း ပဵၼ်ဢၼ်တူႉဢၼ်ပွမ် ႁႂ်ႈဢဝ်မႃးၶၢႆဝႃႈသင်ဝႃႈ ၸိူင်ႉၼႆႁိုဝ် ၸွင်ႇတေပဵၼ်ၸိူင်ႉၼႆႁႃႉၼႆၼႆႉၼေႃႈ။ ၼႆႉတႄႉ ၶႃႈၵေႃႈဢမ်ႇႁူႉမိူၼ်ၵၼ်ၼႆၶႃႈၼေႃႈ ပီႈၼွင်ႉၶဝ် ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၼႃႇ။ ပေႃးဝႃႈႁဝ်းၶႃႈၵိၼ်ယႃႈဢၼ်တူဝ်ဢၼ်ပွမ်မၼ်း ဝႃႈသင်ဝႃႈၸိူင်ႉၼႆၼႆၸိုင် မၼ်းၵေႃႈတိူဝ်ႉၶိုၵ်ႉတေႃႇပၢႆးယူႇလီႁဝ်းၼၼ်ႉၼႃႇ။ မိူဝ်ႈတႄႇၵိၼ်တႄႉ မၼ်းၵေႃႈဢမ်ႇပဵၼ်သင်ၼေႃႈ၊ ပေႃးဝႃႈႁိုင်ႁိုင်ၵႂႃႇၼႆ ၵေႃႈပဵၼ်မဵဝ်းပဵၼ်မဵဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼႃႇ၊ မိူဝ်ႈၵူႈပွၵ်ႈ ပၢၼ်ပူႇမွၼ်ႇၼၢႆးယႃႈႁဝ်းၼႆႉၼေႃႈ ပိူၼ်ႈၵေႃႈၵိၼ်ၽၵ်းယိူဝ်ႈၼၢင်းၶဵဝ် ဢၼ်ဢွၵ်ႇတီႈႁိူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ဢႃႇယုဢသၢၵ်ႈယိုၼ်းယၢဝ်းၼေႃႈ၊ ယေႃးၵႃႇတၢင်းပဵၼ်သင်ၵေႃႈ ဢမ်ႇပေႃးပဵၼ် ဝႃႈသင်ဝႃႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်တႄႉၼေႃႈ ယေႃးၵႃႇတၢင်းပဵၼ်ၵေႃႈ လိူင်ႇၼမ်မႃးၼႆ ဢႃႇႁႃႇရတၢင်းၵိၼ်ၼႆႉၵေႃႈ လမ်ႇလွင်ႈတႄႉ ၸိူင်ႉၼႆၼေႃႈ။ ၵၢၼ်တီႈႁဝ်းၶႃႈၵိၼ်ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇၶႃႈၶူဝ် ၼႂ်းသူၼ်ၼႂ်းႁိူဝ်ႈႁဝ်းၼၼ်ႉၼႃႇ လွတ်ႈၽေးႁူဝ်ပၢၵ်ႇတဵမ်ၶႃႈၼေႃႈ။ ၶႂ်ႈဝႃႈၸိူင်ႉၼႆၶႃႈၼႃႇ၊ ပေႃးပဵၼ်ၽူႈၶၢင်ႈၵူၺ်း ဢမ်ႇလႆႈသႂ်ႇယႃႈ ဝႃႈသင်ဝႃႈ ၸိူင်ႉၼႆၼေႃႈ။ ဢေႃႈၶႃႈ ၼႂ်းၵမ်းၼႆႉ ႁဝ်းၶႃႈတေမႃးဢုပ်ႇဢူဝ်းၵၼ်ယဝ်ႉၼႆၶႃႈ။ ၽၵ်းမီႇၽၵ်းၵီး တီႈဝၢၼ်ႈႁႆး မိူင်းသူႈ ၼိုင်ႈမတ်ႉ 1000 ပျႃး 2300 မတ်ႉ ၸိူဝ်းၼႆႉၶႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းတီႈၽွမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ်။ ၵူၼ်းၼႂ်းႁိူၼ်းလဵဝ်ၵၼ် ယင်းႁဵတ်းလႆႈတီႈၵၼ် ၼွၵ်ႈႁိူၼ်းသမ်ႉႁၢႆႉၼႃႇယဝ်ႉၼေႃႈ ပီႈၼေႃႈ ပီႈၼေႃႈ ၼေႃႈ ပီႈၼွင်ႉၼေႃႈ ဝႃႈၼၼ်ယဝ်ႉဝႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ ဢွၼ်ႇယိင်းၵေႃႉၼိုင်ႈၼေႃႈ ၺႃးၵေႃႉပဵၼ်မႄႈလႄႈ မႄႈထဝ်ႈၼႆႉ တဵၵ်းၸႂ်ႉၵႂႃႇႁဵတ်းၼၢင်းမွၵ်ႇယႃႈ တီႈၼွၵ်ႈမိူင်းၼႆဝႃႈၼႆ။ ၼႃႇ ၼႂ်းမိူင်းၵူၼ်းၼႆႉ မၼ်းမီးၸိူင်ႉၼႆၶႃႈၼေႃႈ ပီႈၼွင်ႉၼေႃႈ။ မၢင်ပွၵ်ႈမၢင်လႂ် ႁဝ်းထွမ်ႇၶၢဝ်ႇထွမ်ႇငၢဝ်းၼႆႉ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ လႆႈႁူႉလႆႈႁၼ် ၸိူင်ႉၼႆတႄႉၼေႃႈ။ မၢင်ပွၵ်ႈမၢင်လႂ်ၼႆႉ ဢမ်ႇၶႂ်ႈယုမ်ႇၶႃႈၼေႃႈ။ ဢၼ်ႁဝ်းယၢမ်ႈႁၼ်တႄႉၵေႃႈ ၵူၼ်းၼႂ်းႁိူၼ်းၼႆႉ ပိူၼ်ႈၵေႃႈႁၵ်ႉၵၼ် ပိူၼ်ႈၵေႃႈမေႃမႆႈၸႂ်ၵၼ်ၼႆၼႃႇၼေႃႈ။ ဢၼ်မႆႈၸႂ်လုၵ်ႈလိူဝ်ပိူၼ်ႈၵေႃႈ ဢမ်ႇလိူဝ်လိူဝ်သေမႄႈဝႃႈ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ ပေႃႈမႄႈမၢင်ၵေႃႉၼႆႉ ႁၼ်ငိုၼ်းၵူၺ်းၼႆၶႃႈၼေႃႈ။ လုၵ်ႈလၢင်းၸဝ်ႈၵဝ်ႇ တေပဵၼ်ႁိုဝ်ၼႆ ၶဝ်ဢမ်ႇသူၼ်ၸႂ်ၼႆၶႃႈ။ လူဝ်ႇႁႂ်ႈလုၵ်ႈၶဝ်ၼႆႉ ႁႃငိုၼ်း ပၼ်ငိုၼ်းလႆႈၵူၺ်း ႁဵတ်းၸိူင်ႉၼႆၼၼ်ႉၼႃႇ။ ထွမ်ႇယဝ်ႉၵေႃႈ ပဵၼ်ဢၼ်လီတူၵ်းၸႂ်ၶႃႈၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇယူႇတႃႇသေႇၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ မိူဝ်ႈၼႆႉတႄႉၵေႃႈ တွင်ႈတၵ်ႉဢုပ်ႇဢူဝ်းၵၼ် တွၼ်ႈၵၢင်ဝၼ်း တွၼ်ႈၵၢင်ဝၼ်းတဵင်ႈၼႆၼေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၼႆႉၵေႃႈ တေလိုဝ်ႈၵၢၼ်လိုဝ်ႈငၢၼ်းၵၼ် လိုဝ်ႈၵိၼ်ၶဝ်ႈဝၼ်း ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈ ဢမ်ႇပႆႇၵိၼ်ၶႃႈ လႄႈၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ဢၼ်ဝႃႈၼၼ်ႉ မၼ်းပဵၼ်တူဝ်ၼပ်ႉတႆးဢိူဝ်ႈၼႃႇ။ ဢေႃႈ ဝႃႈၼၼ်ၶႃႈ။ ဢေႃႈ ၼႃႇၼေႃႈ ပေႃးဝႃႈႁဝ်းၶႃႈမႃးတူၺ်း တူဝ်ၼပ်ႉတႆးၼေႃႈ ႁႃႈၼႆႉမၼ်းပၼ်ႇလူင်းၼေႃႈ ႁူၵ်းၼႆႉမၼ်းပၼ်ႇၶိုၼ်ႈ။ ၵူၺ်းၵႃႈ ပီႈၼွင်ႉၵူၼ်းဝၢၼ်ႈႁဝ်းၶႃႈ မၢင်ၸိူဝ်းၼႆႉ ပိူၼ်ႈၵေႃႈတေဢဝ်ၶေႃႈၵႂၢမ်းဢၼ်ၼႆႉမႃးၸႂ်ႉဝႃႈ ႁႃႈၼႆႉမၼ်းပၼ်ႇလူင်း ႁူၵ်းၼႆႉမၼ်းပၼ်ႇၶိုၼ်ႈ ႁဵတ်းၸိူင်ႉၼႆႁေၵေႃႈ တေလိူၵ်ႈ တေလႆႈၸႂ်ႁူၵ်းလိူဝ်ဝႃႈ ႁဵတ်းၸိူင်ႉၼႆမႃးၼႆၼေႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈၶႃႈ မွၵ်ႇၵုမ်ၼၼ်ႉ မၼ်းမိူၼ်ႁၢင်ႈၵူၼ်းသိုၵ်း ၸုၵ်းၼိူဝ်လူတ်ႉထၢင်ၵႃးတိုၵ်းဢိူဝ်ႈၼၼ်ႉ။ ဢူၺ်း ထွမ်ႇၸိူင်ႉၼႆၵေႃႈ ပေႃးတူၵ်းၸႂ်ၼေႃႈ။ ဢိူဝ်ႈ တႄႉၼေႃႈ မိူဝ်ႈတႄႇၶႃႈ ၶႃႈတူၺ်းၵေႃႈဢမ်ႇဢွၵ်ႇၼေႃႈ တူၺ်းၵေႃႈတူၺ်းမႃး မၼ်းၶႂ်ႈမိူၼ်ၼၼ်တႄႉၼေႃႈ။ ဢမ်ႇႁူႉဝႃႈ တေပဵၼ်ဢတိၵ်ႈၼမိၵ်ႈႁင်တႄႉ ဢမ်ႇႁူႉၼႆၼေႃႈ။ ဢၼ်ၼႆႉ ယဝ်ႉယွၵ်ႇလဵၼ်ႈၵူၺ်းၶႃႈၼႃႇ ပီႈၼွင်ႉၶႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉၵေႃႈ မၼ်းတေပဵၼ်ဢုပ်ႇၵူႈလွင်ႈလွင်ႈၸိူင်ႉၼႆၵူၺ်းၼႆၼေႃႈ။ မႃးထႅင်ႈၶႃႈ ၼူမ်းဝူဝ်းတႄႉ တေတီႈၼမ်ႉၸၢင်လိူင်ႇၼႃႇ။ ဢေႃႈ ၸႂ်ႈၶႃႈ။ ဢေႃႈ ၼၼ်ႉၼေႃႈၶႃႈ ၼူမ်းဝူဝ်းၼၼ်ႉၼေႃႈၶႃႈ မီးၽွၼ်းလီၼႃႇၼၼ်ႉၶႃႈၼႃႇ။ ၼူမ်းဝူဝ်းၼႆႉၼေႃႈ ၼူမ်းဝူဝ်း ၵူၼ်းတီႈၼွၵ်ႈမိူင်းၶဝ်ၸိူဝ်းၼႆႉ ပိူၼ်ႈၵေႃႈၵိၼ်ၼႃႇၶႃႈၼႃႇ ပိူၼ်ႈၵိၼ်ၼႃႇ ၵွပ်ႈၼၼ်လႄႈ ပိူၼ်ႈၵေႃႉယႂ်ႇၵေႃႉလူင်ၼႆႉ ၵိၼ်ၼူမ်းဝူဝ်းၼႆႉ မၼ်းႁဵတ်းႁႂ်ႈသုင်ၼႆၶႃႈဝႃႈ။ မႃးထႅင်ႈၶႃႈ ပီသႃႇသၼႃႇ 2570 ဝႃႈ။ ဢေႃႈ ၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ၼူမ်းဝူဝ်းၼႆႉ မၼ်းၸွႆႈပၼ်ႁႅင်းလုပ်ႇၶႃႈၼေႃႈ။ လိူဝ်သေလုၵ်ႈဢွၼ်ႇၵူၺ်းဢမ်ႇၵႃးၶႃႈၼႃႇ ၵူၼ်းဢႃႇယုယႂ်ႇၵေႃႈ ၵိၼ်ၵေႃႈလီယူႇၶႃႈ။ ၼမ်ႉၼူမ်းဝူဝ်းၼႆႉ ပဵၼ်ၼူမ်းဢၼ်ယူဝ်းယူဝ်းၼၼ်ႉၼႃႇ တီႈဢမ်ႇပႆႇလေႃးသင်ၼႃႇ ၶႅၼ်းလီၶႃႈ။ ဢမ်ႇမီးၵိူဝ်ဝၢၼ်ၸိူင်ႉၼႆၼေႃႈ။ ပေႃးဝႃႈႁဝ်းၵေႃႈ ဝူၼ်ႉဝႃႈ ဢလူဝ်း ၼမ်ႉၼူမ်းဝူဝ်းၼႆႉ မီးၽွၼ်းလီၼႃႇဝႃႈ ၵူၺ်းတႃႇႁဝ်းၵႂႃႇသိုဝ်ႉ ဢၼ်မီး ဢၼ်ပိူၼ်ႈသႂ်ႇၵိူဝ်ဝၢၼ်သႂ်ႇႁၢင်ႈႁႂ်ႈလႆႈၵေႃႈ ဢမ်ႇပေႃးလီၶႃႈၼေႃႈ။ ပေႃးပဵၼ်လႆႈ လႆႈၵိၼ်ဢၼ်ယူဝ်းယူဝ်းၼႆႉ ၸၢင်ႇၸၢင်ႇၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ မႂ်ႇသုင် ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ။ မႃးထႅင်ႈၶႃႈ ဝၼ်းထီႉ 9/5 သၢႆမွၵ်ႇႁွမ်ၵႂႃႇ တၢင်းလႃႉပႆတၢင်းၵေႃႈ ႁႂ်ႈၶီႈလိုတ်းၽႃႇၺႃး လွႆငိုၼ်းလွႆၶမ်း မိူင်းၶမ်းၼိၵ်ႈပၢၼ်ႇၵေႃႈ ႁႂ်ႈပဵၼ်တီႈတေႃႇမူၼ်ႈတေႃႇမီး တဵၼ်ႈလမ်းဝူင်းတႃႇသေႇၶႃႈ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်ၶႃႈ တီႈယွၼ်းသူးပၼ် ဢလူဝ်ႇမေႃယွၼ်းသူးတႄႉၶႃႈၼႆႉၼႃႇ။ မိူဝ်ႈၶႃႈတႄႇဢၢၼ်ႇၼႆႉ ၶႃႈသမ်ႉတူၵ်းၸႂ်ၶႃႈၼေႃႈ ၵႂႃႇလႂ်ၵေႃႈႁႂ်ႈပလၢတ်ႈ ဢလူဝ်ႇ တေႁႂ်ႈပလၢတ်ႈႁႃႉ ဢၢၼ်ႇၵေႃႈဢၢၼ်ႇမႃး ႁႂ်ႈပလၢတ်ႈသႂ်ႇလွႆငိုၼ်းလွႆၶမ်းဝႆႉၼႆဝႃႈၼႆ ဢလူဝ်ႇမေႃ မေႃလၢတ်ႈတႄႉဢႃႈၼေႃႈ ပီႈၼွင်ႉႁဝ်းၶႃႈၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယႃႈမႃႉ ဝၢႆႇၼိုင်ႈ ပဵၼ်ၶွင်မုၵ်ႉၸုမ်းဝႃႉ ဢၼ်ႁဵတ်းတီႈမိူင်းမႂ်ႇ ဢေႃႈ ဝႃႈၼၼ်ၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ ပေႃးဝႃႈႁဝ်းၶႃႈမႃးတူၺ်း တီႈဢီႈသင်ဢႃႈ တၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ ၵေႃႈၵႆႉၵႆႉႁၼ်ပိူၼ်ႈၺွပ်းလႆႈဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၼ်းဢၼ်တေႃႉမၼ်းၼႆႉ မၢင်ပွၵ်ႈၵေႃႈ ထိုင်တီႈပေႃးမီးလူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆၼေႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ ပီႈႁဝ်းတႄႇမႃးႁၢင်ႈ AI ဢေႃႈ ဢမ်ႇၸႂ်ႈႁၢင်ႈ AI ၶႃႈ ဢၼ်ၼႆႉပဵၼ်ႁၢင်ႈဢၼ်တႄႉၶႃႈဢေႃႈ။ ၶႃႈႁဝ်းသႂ်ႇမၢၵ်ႇႁွမ် ၾေႃးလူဝ်းဝႆႉ မၼ်းတေမီးၶွင်ႉဢၼ်ၼိုင်ႈ ၶဝ်တေပဵၼ်ၾၢႆႇၾိင်ႈၾႃႉရႃႇသီႇၸိူင်ႉၼႆ ယိင်ႈၶဝ်ၵႆႉဢဝ်ပိူင်ပဵၼ်လၢၵ်ႇလၢႆးၼႆႉမႃးတၢင်ႇၼႄၸိူင်ႉၼႆဢေႃႈ။ မႃးထႅင်ႈၶႃႈ ၵူၼ်းယူႇမိူင်းထႆးတႄႉ ယွင်ႈထီႇယွင်ႈသႄးၵၼ်မူတ်း ပႃးတင်းၽူႈဢၢၼ်ႇၶၢဝ်ႇယဝ်ႉ ဝႃႈၼၼ်ထႅင်ႈၼႆၶႃႈၼႃႇ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈထီႇဝႃႈသင်ဝႃႈၸိူင်ႉၼႆၼႆႉ ႁေဝၼ်းဝၼ်းၶႃႈ လႆႈၵဵပ်းႁွမ်တွမ်ၸူး ၶေႃႈမုၼ်းႁေၵေႃႈ မႃးလၢတ်ႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ဢၼ်လီၾၢင်ႉၼႆႉ ပဵၼ်ၸိူင်ႉႁိုဝ် ႁဵတ်းၸိူင်ႉၼႆၼႃႇ။ ပိူင်လူင်မၼ်းၼႆႉတႄႉ ပီႈၼွင်ႉႁဝ်းၶဝ် ၸိူဝ်းဢၼ်လႆႈၸႂ်လဵၼ်ႈထီႇ ဢၼ်ပဵၼ်ထိူၼ်ႇ ပိူၼ်ႈႁွင်ႉဝႃႈ တႂ်ႈလိၼ်ၼႆႁႃႉ ဢၼ်ၼႆႉၼႆႉ သင်ထုၵ်ႇမၼ်းၸၢင်ႈပဵၼ်ၽေးၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇ ပီႈၼွင်ႉၶဝ်ၵႂႃႇသိုဝ်ႉသေၵေႃႈ မီးလွင်ႈလွႆးငိုၼ်း လွႆးငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ပေႃးဝၼ်းၼိုင်ႈ ပေႃးဝႃႈၵူၼ်းတီႈဢၼ်မၢႆပၢၼ်ႇဢၵွင်ႉၶွင်ၵူၼ်းၶၢႆထီႇၶဝ်ၼၼ်ႉၼႃႇ ၺႃးပိၵ်ႉ ၺႃးႁႅၵ်ႉ ၺႃးႁၢင်ႈ ႁဵတ်းၸိူင်ႉၼႆ မၢႆပၢၼ်ႇပီႈၼွင်ႉႁဝ်းၶဝ်ၼၼ်ႉၵေႃႈ ၸၢင်ႈၺႃးပိၵ်ႉ ၺႃးယၢင်ႇၼႆၵႂႃႇပႃးၸွမ်းၼႆၶႃႈဝႃႈ။ မိူဝ်ႈပွၵ်ႈၼိုင်ႈၶႃႈ ဢၢၼ်ႇမႅၼ်ႈၺႃးႁဵတ်းၼႆဢေႃႈ။ ၵေႃႈမၢင်ၵေႃႉၼႆႉ ဢမ်ႇႁူႉဝႃႈ ယူႇယူႇ ဢၵွင်ႉၸဝ်ႈၵဝ်ႇၼႆႉ ၺႃးပိၵ်ႉၵႂႃႇ မၼ်းပဵၼ်ယွၼ်ႉပိူဝ်ႈသင်ၼႆ မၼ်းတေၺႃးဝႃႈလူၺ်ႈလွင်ႈ မိူၼ်ၸိူင်ႉၼင်ႇဝႃႈ ၵဵဝ်ႇၶွင်ႈတင်း ၶဝ်ႁွင်ႉဝႃႈ ပၢၼ်ႇမႃႉ ပၢၼ်ႇႁၢင်ႈ ႁဵတ်းၼႆၼႆႉ ဢၼ်ၼႆႉၼႆႉ ၶႃႈလႆႈႁႃၶေႃႈမုၼ်းမၼ်းထႅင်ႈဢိတ်း ႁေဝၼ်းဝၼ်း တေမႃးပၢႆးၼႄၶႃႈၼေႃႈ။ ၼႆႉတႄႉၵေႃႈ ပၼ်ၾၢင်ႉပၼ်ၵၼ်ဝႆႉ။ မိူဝ်ႈဝႃႈ ပီႈၼွင်ႉႁဝ်းၶဝ် ၶႂ်ႈၸၢမ်းၵၢမ်ႇၼႆၶႃႈၼႃႇ သိုဝ်ႉထီႇလူင်ပွင်ၸိုင်ႈၼႆႉ လွတ်ႈၽေးတီႈသုတ်းၶႃႈ။ ၶႂ်ႈပၼ်တၢင်းၶဝ်ႈၸႂ်ၸိူင်ႉၼႆၼႆၶႃႈၼေႃႈ။ ထီႇလူင်ပွင်ၸိုင်ႈၼႆႉ ပိူၼ်ႈတေမီးၶႃႈလႄႈၼေႃႈ။ 1 လိူၼ်ၼႆႉ မီးသွင်ပွၵ်ႈၼေႃႈ။ မၼ်းတေဢွၵ်ႇဝၼ်းထီႉ 1 ယဝ်ႉၵေႃႈ ဝၼ်းထီႉ 16 ၼႆၶႃႈဢေႃႈ။ ပေႃးဝႃႈပီႈၼွင်ႉႁဝ်းၶဝ် ၸၢမ်းၵၢမ်ႇတီႈၼၼ်ႈတႄႉ မၼ်းပဵၼ်သင်ၶႃႈ မၼ်းလွတ်ႈၽေးယူႇၼႆၶႃႈ။ မႃးထႅင်ႈၶႃႈ ႁူမ်ၸူမ်းၸူမ်း တီႈလႆႈၶွင်မိူဝ်ႈၵွၼ်ႇတႄႉယဝ်ႉၶႃႈဝႃႈ။ ၵၢမ်ႇလီတႄႉၼေႃႈ။ ဢူဝ်းႁူဝ်း မီးၵူၼ်းသိုၵ်းၵဝ်ႇၵေႃႉၼိုင်ႈဝႃႈ ၶုတ်းလိၼ် မိူၼ်ၸိူင်ႉဝႃႈ ႁႃၵႂႃႇႁႃမႃးၼႆ ၺႃးမူင်းၶူၺ်းၵဝ်ႇၵဝ်ႇၼႆၼေႃႈ မီးၵႃႈမီးၶၼ်ၼႆၼႃႇ ယူႇၼႃးၵူင်းလၢင်းၶိူဝ်းထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းတီႈတူင်ႉတၵ်ႉမႃးၶႃႈ။ မႃးထႅင်ႈၶႃႈ မွၵ်ႇၵုမ်ႇဢၼ်ၼႆႉ လၢၵ်ႇလၢႆးတႄႉၶႃႈၼေႃႈ။ ၵူၼ်းၸိူဝ်းႁၼ်ၼၼ်ႉ ၵၢမ်ႇလီတႄႉတႄႉ ပေႃးထူပ်းႁၼ်ၸိူင်ႉၼႆ လူဝ်ႇၶူပ်းဝႆႈၶႃႈဢေႃႈ ပီႈသၢႆမွၵ်ႇႁွမ် ဢမ်ႇဝႃႈၼၼ်ၶႃႈႁႃႉဝႃႈ။ ဢၼ်ၼႆႉၼႆႉ မၼ်းပဵၼ်ၽွင်းမိူဝ်ႈၶဝ်ၶီႇၶိူဝ်းမိၼ်ၶႃႈၼႃႇ။ ၶီႇၶိူဝ်းမိၼ်ႁေၵေႃႈ ႁၼ်မွၵ်ႇၵုမ်ႇႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈၶီႇၶိူဝ်းမိၼ်ၼႆ ႁဝ်းတေႁၼ်မွၵ်ႇၵုမ်ႇၸိူင်ႉၼႆၶႃႈ။ မၼ်းမိူၼ်ၸိူင်ႉဝႃႈ ၶိူဝ်းမိၼ်ၼႆႉ မၼ်းယူႇၼိူဝ်မွၵ်ႇၵုမ်ႇႁဵတ်းၼႆၼႃႇ ၵူႈၵေႃႉၼႃႇ။ မွၵ်ႇၵုမ်ႇၼႆႉပဵၼ် မၼ်းတေႁၼ် တူၺ်းလူင်းတီႈမၢၼ်ႇၼႆႉ မၼ်းတေႁၼ်မွၵ်ႇၵုမ်ႇယူႇတၢင်းတႂ်ႈၶိူဝ်းမိၼ်ၸိူင်ႉၼႆဢေႃႈ။ မိူၼ်ၼင်ႇပေႃးဢွၵ်ႇတၢင်းၼႆၶႃႈ ႁဝ်းၵေႃႉၼိုင်ႈပဵၼ်ၵူၼ်းတီႈလႆႈၸႂ်တူၺ်းၼႃႇၶႃႈ။ ၵူၺ်းၵႃႈ ၶႃႈလႆႈႁၼ်မွၵ်ႇၵုမ်ႇယူဝ်းယူဝ်းၵူၺ်း ဢမ်ႇလႆႈႁၼ်ႁၢင်ႈၵူၼ်းၸိူင်ႉၼႆၼၼ်ႉၼႃႇ။ ဢေႃႈၶႃႈ မႃးထႅင်ႈ ၶႃႈတွင်းလႆႈ မိူဝ်ႈပွၵ်ႈၼိုင်ႈ ၶႃႈသႂ်ႇမၢၵ်ႇႁွမ်လုၵ်ႉတီႈလႆႈၼႂ်းသႅင် လီႇၸဵင်းၶႃႈယဝ်ႉၼေႃႈ။ လီႇၸဵင်းၵႂႃႇတီႈသိပ်းသွင်ပၼႃး ၼိူဝ်ၼႃႈၾႃႉ သိပ်းသွင်ပၼႃးၼႆႉ မွၵ်ႇၵုမ်ႇႁၢင်ႈလီၼႃႇ မိူဝ်ႈၽွင်းၼၼ်ႉၶႃႈၼႃႇ။ ၶႃႈထၢႆႇဝႆႉဢေႃႈ ၵူၺ်းၵႃႈ ၶႃႈယင်းပႆႇလႆႈတတ်းတေႃႇဢဝ်လူင်းၶႃႈၼႆႉၼႃႇ။ ႁၢင်ႈလီၼႃႇ မွၵ်ႇၵုမ်ႇဝႃႈသင်ဝႃႈႁႂ်ႈၼႆႉ ၵေႃႈပဵၼ်ၵူၼ်းလႆႈၸႂ်တူၺ်းမိူၼ်ၵၼ်ယဝ်ႉၼႆၶႃႈၼႃႇ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႄႇတေဢဝ်ၵမ်ႇပူးတီးယႃးၼၼ်ႉ လွၵ်ႇထႆး ၼင်ႇႁိုဝ်ထႆးၶဝ်တေယွမ်းယူႇၾၢႆႇၶႄႇၼၼ်ႉယဝ်ႉဝႃႈ။ ဢေႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းၶႃႈၼေႃႈ မိူဝ်ႈလဵဝ်ၼႆႉၼႃႇ။ သၢႆငၢႆငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇတႄႉၵေႃႈဢမ်ႇႁူႉယဝ်ႉၼႆၼေႃႈ။ မႃးထႅင်ႈၶႃႈ။ ၵဵင်းတုင်ၵေႃႈ သိပ်းႁူၺ်ႇၼႆႉ 5000 ပျႃးမိူၼ်ၵၼ်။ ၵူၺ်းၵႃႈ ၶႃႈၶဝ်တႄႉ သိုဝ်ႉၵိၼ်ၶႆႇဢၼ်ဢွၵ်ႇၼႂ်းမိူင်းၵူၺ်းဢေႃႈ။ ၵူဝ်ၺႃးဢၼ်ပွမ်။ ဢူဝ်းႁူဝ်း လီတႄႉၶႃႈ။ ဢၼ်ၼႆႉၵမ်ႉထႅမ်တႄႉၶႃႈၼႃႇၼေႃႈ။ ဢၼ်တႄႉမၼ်းၶႃႈၼႃႇ ပေႃးဝႃႈပီႈၼွင်ႉၶဝ်ယူႇႁိူၼ်းၼႆႉ လဵင်ႉၵႆႇၼေႃႈ ၼိုင်ႈႁိူၼ်းၼႆႉ လဵင်ႉၵႆႇသွင်တူဝ်သၢမ်တူဝ် ႁႂ်ႈမၼ်းၶႆႇ ပေႃးဝႃႈမၼ်းၶႆႇၵေႃႈ ဢဝ်ၶႆႇမၼ်းမႃးၵိၼ်ၼႆ ဢၼ်ၵေႃႈၵုမ်ႇထူၼ်ႈယူႇၼေႃႈ လဵင်ႉလႆႈၼႃႈႁေႃတေႃႇႁိူၼ်းၵူၺ်းတႄႉၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၶႃႈ လွင်ႈၼူမ်းဝူဝ်းၼၼ်ႉ ပွင်ႇၸႂ်ယဝ်ႉၶႃႈ ၶွပ်ႈၸႂ်ၼမ်ၼမ်ၶႃႈ။ မႅၼ်ႈယဝ်ႉၶႃႈ ဢေႃႈၶႃႈ လီယဝ်ႉၶႃႈ။ မႃးထႅင်ႈၶႃႈ မိူၼ်ႁၢင်ႈၵူၼ်းသိုၵ်းယူႇၼိူဝ်လူတ်ႉထၢင်ႇၶႃႈ။ ဢူဝ်းႁူဝ်း မီးပီႈၼွင်ႉၶႃႈလၢႆလၢႆၵေႃႉ တီႈႁၼ်ၸိူင်ႉၼႆၶႃႈၼႃႇ။ တေလႆႈဝႃႈပဵၼ်သၢႆတႃႁဝ်းၼႆႉ တူၺ်းၵေႃႉၼိုင်ႈ ၵေႃႉၼိုင်ႈတူၺ်း ၵေႃႉၼိုင်ႈတူၺ်းၼႆ ႁၢင်ႈမၼ်း ဝူၼ်ႉမိူၼ်ၸိူင်ႉဝႃႈ ဢၼ်တီႈႁဝ်းႁၼ်ၼႆႉ ႁၢင်ႈမၼ်းလႅပ်ႈတေပိူင်ႈၵၼ်ၵႂႃႇၼေႃႈ။ မၢင်ၵေႃႉၼႆႉ ၶဝ်ႁၼ်ပဵၼ်မိူၼ်ႁၢင်ႈၵူၼ်းဝႃႈ၊ မၢင်ၵေႃႉၼႆႉသမ်ႉ ႁၼ်မိူၼ်ၸိူင်ႉၼင်ႇႁၢင်ႈၽြႃးဝႃႈ၊ မၢင်ၵေႃႉၼႆႉသမ်ႉ ႁၼ်မိူၼ်ၸိူင်ႉဝႃႈပဵၼ်ႁၢင်ႈၸဝ်ႈမႄႈၵူၼ်းဢိမ်းၼႆၶႃႈဝႃႈ။ ႁဵတ်းၼႆၼေႃႈ။ ပီႈၼွင်ႉႁဝ်းၶဝ် ဢၼ်တူၺ်းပၼ်တၢင်းႁၼ်ထိုင်မႃး ဝႃႈမိူၼ်ႁၢင်ႈၵူၼ်းသိုၵ်းယူႇၼိူဝ်လူတ်ႉထၢင်ႇၼႆႉ မီးသွင်ၵေႃႉယဝ်ႉ။ ၽိူဝ်ႇၶႃႈၶိုၼ်းမႃးတူၺ်းၶိုၼ်းၵေႃႈ ၶႂ်ႈမိူၼ်တႄႉၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ ထုၵ်ႇမႅၼ်ႈယဝ်ႉၶႃႈ ပေႃးဝႃႈၶီႇၵႃးလွၵ်ႉၽၵ်းတူဝႆႉတၢင်းၼႂ်း ယင်းမီးတိုဝ်ႉတၢင်းသိုပ်ႇၾူၼ်း ႁႂ်ႈပိူၼ်ႈမႃးၸွႆႈၼႆၼေႃႈ။ ဢေႃႈၶႃႈ မႅၼ်ႈတႄႉၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၵူၼ်းၸဝ်ႈသႅင်လၢၼ်ႉၶမ်း ဢၼ်ၺႃးပိူၼ်ႈၸူၼ်ၼၼ်ႉၶႃႈၼႃႇ။ ၼႃႇၶႃႈ ၵၢၼ်တီႈႁဝ်းၶႃႈဝႆႉသတိဝီႇရိယၼႆႉ လမ်ႇလွင်ႈၼႃႇၼေႃႈ။ ဢေႃႈ ပေႃးဝႃႈပဵၼ်ၵူၼ်းသထေးလူင်ၶဝ် ၸိူင်ႉၼႆမိူၼ်ၵၼ်ၼႃႇၶႃႈ။ မႂ်ႇသုင်ၶႃႈ ၶႂ်ႈလႆႈမၢႆ KBZ ၶႃႈ။ ဢေႃႈ ပီႈႁဝ်းၸွင်ႇလႆႈႁၼ် ယၢင်ႇၵေႃႈ ၽဵတ်ႉၶွင်ၶႃႈ သၢႆမွၵ်ႇႁွမ်ၶႃႈ ဢၼ်ၶႃႈတႅမ်ႈဝႆႉဝႃႈ သၢႆမွၵ်ႇႁွမ် ယဝ်ႉၵေႃႈ သၢႆမွၵ်ႇႁွမ်ၼႆၼၼ်ႉၶႃႈၼႃႇ ၽဵတ်ႉၶႃႈၼၼ်ႉၶႃႈၼႃႇ။ ပေႃးဝႃႈႁၼ်ၼႆ တိတ်းၵပ်းသိုပ်ႇမႃးတီႈၼၼ်ႈ ၸွင်ႇလႆႈၶႃႈ ၸွင်ႇပီႈႁဝ်းလဵၼ်ႈႁိူၼ်းသီၾႃႉၵေႃႈဢမ်ႇႁူႉၶႃႈ။ ဢၼ်ၼႆႉ ပီႈႁဝ်းတိတ်းတေႃႇၵပ်းသိုပ်ႇမႃး တႃႇသၢင်ႈႁူင်းႁဵၼ်း ပူၵ်းပွင်ပၢႆးပိင်ႇၺႃႇ မုင်ႈမွင်းၽူႈမီးၼမ်ႉၸႂ်ၸွႆႈထႅမ်ယူႇၼႆၶႃႈ။ ဢေႃႈ ပေႃးဝႃႈပီႈႁဝ်းၵပ်းသိုပ်ႇမႃးၼႆ ၶႃႈတေသူင်ႇပၼ်။ မိူဝ်ႈလဵဝ်ၶႃႈမီးဝႆႉဝႃႈ ၸဝ်ႈၶူးၵေႃႈပၼ်ဝႆႉဝႃႈ လွင်ႈတၢင်းတီႈၶႃႈဢမ်ႇဢဝ်ပိုၼ်ၽႄႈ ၼႂ်းၶလိပ်ႉဝီႇတီႇဢူဝ်ႇ ပႃးၵမ်းလဵဝ်တႄႉ ၶႃႈၵေႃႈမႆႈၸႂ်လွင်ႈႁူမ်ႇလူမ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ မၢႆၾူၼ်းဝႃႈ မၢႆပၢၼ်ႇဝႃႈ လႃႈလီႈပိုၼ်ၽႄႈဢမ်ႇလႆႈၶႃႈၼႃႇ။ ၵူဝ်ၸႃႉၽႅၼ်ႉၶဝ်မႃးႁိုဝ်ႁႃႉ ႁဝ်းၵေႃႈဢမ်ႇႁူႉၼေႃႈ လွတ်ႈၽေးဝႆႉၵွၼ်ႇၼႆၼႆၶႃႈၼႃႇ။ ပေႃးပီႈႁဝ်းႁၼ်ၼႆၸိုင် ၶႅၼ်းတေႃႈၸွႆႈတၵ်ႉမႃးႁႃၶႃႈဢိတ်းၼိုင်ႈၼႆၶႃႈၼေႃႈ။ ၶႃႈၵေႃႈတေတႅမ်ႈၸိုဝ်ႈမိူၼ်တီႈၶွင်ႇသီလႅင်ၼႆႉၶႃႈ သၢႆမွၵ်ႇႁွမ် ႁဵတ်းၸိူင်ႉၼႆၼႃႇ။ သႂ်ႇသိူဝ်ႈ တၵ်ႉမႃးတီႈဢၼ်သႂ်ႇသိူဝ်ႈသီသွမ်ႇၵေႃႈလႆႈ ဢမ်ႇၼၼ်ၵေႃႈ သႂ်ႇသိူဝ်ႈသီၵမ်ႇၼၼ်ႉၵေႃႈလႆႈၶႃႈ။ မီးၽဵတ်ႉသွင်ဢၼ်ၼေႃႈ။ ဢၼ်တီႈၼႆႈၼႆႉ ၶႃႈတေသူင်ႇၶႅပ်းႁၢင်ႈၼႆ မၼ်းၸၢင်ႈၶႃႈၼေႃႈ။ ၵေႃႈပေႃးဝႃႈ ဢမ်ႇႁၼ်လႃးလႃးၵေႃႈ ဢမ်ႇပဵၼ်သင်ၶႃႈ တေတႅမ်ႈႁႂ်ႈသူင်ႇပၼ်တီႈၼႂ်း ၶွမ်းမႅၼ်ႉတီႈၼႆႈၵေႃႈလႆႈၼႆၶႃႈၼေႃႈ။ ယိၼ်းၸူမ်းတႄႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီၶႃႈၼေႃႈ ၸွႆႈထႅမ် ပိုၼ်ႉတီႈဢၼ်လူဝ်ႇတၢင်းၸွႆႈၼႆႉ မၼ်းၵေႃႈပဵၼ်ၵုသူဝ်ႇဢၼ်ယႂ်ႇလူင်ၼႆဢေႃႈ။ မႃးထႅင်ႈၶႃႈ ၺႃးမႄႈမိူၵ်ႈတႄႉတႄႉၶႃႈ ၼၼ်ႉယဝ်ႉၶႃႈၼေႃႈ။ ဢူဝ်ႈ ဢမ်ႇထၢင်ႇဢမ်ႇထိူမ်သေဢိတ်း တေၺႃးမႄႈၸိူင်ႉၼႆ မိူင်းၵူၼ်းၼႆႉ မၼ်းၵေႃႈမီးၸိူင်ႉၼႆတႄႉယဝ်ႉၼႆၶႃႈ။ မႃးထႅင်ႈၶႃႈ လူဝ်ႇၵႂႃႇသိုဝ်ႉဝႆးဝႆးၶႃႈဢေႃႈ မိူဝ်ႈမၼ်းလူင်း မိူဝ်ႈဝႃးၼႆႉၼႃႇ ၶႃႈႁဝ်းသၢႆမွၵ်ႇႁွမ် ႁၼ်ၶၼ်ၶမ်းလူင်းၼႆ ၶႃႈႁဝ်းၵေႃႈ တိုၼ်ႇတဵၼ်ႈပေႇၸႂ်ၼေႃႈ။ ၵူၺ်းၼႃႇဝႃႈ တေၵႂႃႇၶၢႆၵေႃႈဢမ်ႇၸႂ်ႈ တေၵႂႃႇသိုဝ်ႉၵေႃႈဢမ်ႇၸႂ်ႈၵွၼ်ႇၼႃႇ။ ၵူၺ်းၼႃႇဝႃႈ တိုၼ်ႇတဵၼ်ႈၼႃႇၼႆႉ သမ်ႉပေႃးၶႂ်ႈၶူဝ်တူဝ်ၸဝ်ႈၵဝ်ႇဢႃႈၶႃႈ။ မၢင်ပွၵ်ႈမၢင်လႂ်မႃးၼႆႉၵေႃႈ ပေႃးၼၼ် ႁဝ်းမႃးထွမ်ႇတူၺ်းၶၼ်ၶမ်းဢိတ်းၼေႃႈ မိူဝ်ႈၼႆႉၼႆႉ ပဵၼ်ၵႃႈႁိုဝ်ၼႆ လႆႈႁူႉဝႃႈမၼ်းလူင်းထႅင်ႈယဝ်ႉၼႆဝႃႈၼႆၼႃႇ။ ၶၼ်ၶမ်းၼႆႉၼႃႇ ႁဝ်းမႃးတူၺ်းၶၼ်ၶမ်းတီႈၼႂ်းမိူင်းထႆးဢွၼ်တၢင်း ၸွင်ႇမၼ်းပႃးဢပ်ႉတဵတ်ႉၶႃႈလႃႇၼႆၼႆႉၼေႃႈ။ ဢပ်ႉတဵတ်ႉယဝ်ႉၵူႈၵေႃႉ ၶၼ်ၶမ်းမိူင်းႁဝ်းၵေႃႈလူင်းၼႃႇ။ ႁဝ်းမႃးတူၺ်းၶၼ်ၶမ်းမိူင်းထႆးၵွၼ်ႇ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,300။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 63,555။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 62,034။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,300။ မိူဝ်ႈၼႆႉၵူၺ်းလူင်း 1,550 ၶႃႈ။ ဢူဝ်းႁူဝ်း ၼေႃႈ လူင်းဢႃႈ မိူဝ်ႈဝႃးၵေႃႈလူင်း မိူဝ်ႈၼႆႉၵေႃႈလူင်းၼေႃႈ။ ၵူၺ်းၼႃႇဝႃႈ တၢင်းပွတ်းဝၼ်းဢွၵ်ႇၵၢင်ၼႆႉ ၶဝ်ၶိုၼ်းတိုၵ်းၵၼ်ၶိုၼ်းဢဝ်ဝႃႈ ၸွင်ႇတေၶိုၼ်ႈၶိုၼ်းတႄႉၵေႃႈ ဢမ်ႇႁူႉယဝ်ႉၼႆၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းတႅင်သႅၼ်းပၢၼ်ၵဝ်ႇ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 9,400,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,500,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 8,840,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,940,000။ သႅၼ်းပၢၼ်မႂ်ႇၶမ်းတႅင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ ၼိုင်ႈၵႅမ်ႈၼႆႉ တေၶၢႆလႆႈယူႇ 9,240,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,340,000။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ ၼိုင်ႈၵႅမ်ႈၼႆႉ တေၶၢႆလႆႈယူႇ 8,690,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,790,000 ၼႆၶႃႈ။ ၶမ်းမိူင်းႁဝ်းၵေႃႈ လူင်းမိူၼ်ၵၼ်ၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈထႅင်ႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၶေႃႈမုၼ်းႁႃႉ တွင်ႈထၢမ်ႁႃႉ လႆႈၸိူဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈႁဝ်းၼႆႉၵေႃႈ တေဢၢၼ်ႇ ၵမ်းမႃးၶႃႈ တေၵႂႃႇဢၢၼ်ႇထႅင်ႈ ပဵၼ်ႁူဝ်ၶေႃႈ ႁူဝ်ၶေႃႈၸိူင်ႉၼႆၼေႃႈ။ ၼင်ႇႁိုဝ် ဢၼ်ပီႈၼွင်ႉႁဝ်းၶဝ်သူင်ႇမႃးၼႆႉ မၼ်းတေဢမ်ႇလႆႈတူၵ်းႁူင်တူၵ်းႁၢႆၸိူင်ႉၼႆၼႃႇ။ မိူၼ်ၵူၼ်းယူႇၼိူဝ်ၵႃးၵၢပ်ႇလဵၵ်းဝႆႉ ဢူဝ်းႁူဝ်း သၢမ်ၵေႃႉယဝ်ႉ သၢမ်ၵေႃႉယဝ်ႉၶႃႈၼႃႇ တီႈဝႃႈမိူၼ်ၸိူင်ႉၼႆၼႃႇ။ မႃးထႅင်ႈၶႃႈ မွၵ်ႇၵုမ်ႈဢၼ်ၼႆႉ မီးတီႈလႂ်ၶႃႈ ၶႂ်ႈၵႂႃႇလႄႇသေ ၶႂ်ႈၶူပ်းဝႆႈၶႃႈဢေႃႈ ဝႃႈၼၼ်ၼႃႇ။ မီးတီႈၼိူဝ်ၼႃႈၾႃႉမိူင်းၶႄႇၶႃႈ။ ပေႃးယဝ်ႉၵေႃႈ မၼ်းၶဝ်ယူႇၼိူဝ်ႁိူဝ်းမိၼ် ႁဵတ်းထၢႆႇၶႃႈၼၼ်ႉၼႃႇ။ ဢေႃႈ ပေႃးဝႃႈႁဝ်းယူႇၼိူဝ်ႁိူဝ်းမိၼ်ၼႆ မၼ်းယူႇၼိူဝ်မွၵ်ႇၵုမ်ႈၶႃႈၼႃႇ ႁိူဝ်းမိၼ်ၼႃႇ။ ႁိူဝ်းမိၼ်ၼႆႉ ႁဵတ်းၼႆၼႆႉ ပေႃးဝႃႈမၼ်းတႄႇၶိုၼ်ႈၶႃႈၼေႃႈ မၼ်းၵေႃႈတေမိူၼ်ၸိူင်ႉယူႇတႅမ်ႇဢိတ်း။ ၵူၺ်းၼႃႇ ပေႃးဝႃႈမၼ်းၶိုၼ်ႈသုင်သုင်လႄႈ မၼ်းယူႇၼိူဝ်ၼႃႈၾႃႉၼႆႉ သုင်ၼႃႇဝႃႈ ယူႇၼိူဝ်မွၵ်ႇၵုမ်ႈပုၼ်ႉ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈ ၼွင်ႉသူၺ်ႇႁၢၼ်မႃးယဝ်ႉ ယိၼ်းၸူမ်းယႂ်ႇၼမ်ၶႃႈၼႃႇ ၼွင်ႉသူၺ်ႇႁၢၼ် တီႈၶဝ်ႈမႃး ႁပ်ႉထွမ်ႇပၼ်ႁႅင်း မႃးတိတ်းတၢမ်း တီႈႁိူၼ်းသီလိူင်ၼႆၶႃႈၼေႃႈ။ ဢေႃႈ တိုၵ်ႉမႃးတိတ်းတၢမ်းၵူၺ်းၶႃႈႁႃႉ မၼ်းၵေႃႈမႃးႁွတ်ႈထိုင်ႁိုင်ယဝ်ႉ ၵေႃႈလႆႈႁၼ်မႃးႁူပ်ႉထူပ်းၵၼ်တီႈၼႆႈၼႆၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈဝႃႈၼႆၶႃႈ။ ပေႃးဝႃႈတိတ်းတၢမ်း ၾေႃးလူဝ်းဝႆႉတီႈၶွင်ႉသီလိူင် ၶၢဝ်ႇသၢႆမွၵ်ႇႁွမ်ၼႆႉတႄႉ ႁႃႉ ဢမ်ႇဝႃႈၶၢဝ်ႇသၢႆမွၵ်ႇႁွမ်ၵေႃႈ မီးဝႆႉယူႇတီႈၸွၵ်းလႂ်ၸဵင်ႇလႂ် ၼႂ်းလူၵ်ႈလုမ်ႈၾႃႉလူင်ၼႆႉ ႁဝ်းၶႃႈၵေႃႈ ႁူပ်ႉထူပ်းၵၼ်ၼႆၶႃႈၼေႃႈ။ ယွၼ်ႉၵွပ်ႈဝႃႈ မၼ်းပဵၼ်ၶွင်ႉသုၼ်ႇတူဝ်ၶႃႈၼႆၶႃႈၼႃႇ။ ဢမ်ႇဝႃႈၶႃႈတႄႉၵေႃႈ ယူႇမီးယူႇၸွၵ်းလႂ်ၸဵင်ႇလႂ်ၼႆၵေႃႈ ႁဝ်းၶႃႈၼႆႉၵေႃႈ ၸၢင်ႈတွင်ႈတၵ်ႉပၼ်ႁႅင်းၵၼ်လႆႈတႃႇသေႇၼႆၼေႃႈ။ မႃးထႅင်ႈၶႃႈ မိူၼ်ႁၢင်ႈၸဝ်ႈမႄႈၵူၼ်းဢိမ်းၶႃႈ။ မႃးယဝ်ႉၵေႃႉၼိုင်ႈၶႃႈၼႃႇ ဝႃႈႁၼ် ဝႃႈမိူၼ်ႁၢင်ႈၸဝ်ႈမႄႈၼႆၶႃႈ။ မႃးထႅင်ႈၶႃႈ ပေႃးဢမ်ႇႁတ်းၵိၼ်ႁဵပ်းယဝ်ႉၶႃႈ မိူဝ်ႈလဵဝ်လီၵူဝ်ၼႃႇ။ မႅၼ်ႈ ၶႃႈၵေႃႈဢမ်ႇၶႂ်ႈႁတ်းၵိၼ်ယဝ်ႉမိူၼ်ၵၼ်ၼႃႇ ၼႃႇ။ ၶႂ်ႈၵိၼ်ၵေႃႈဢမ်ႇလႆႈၵိၼ် ၶႂ်ႈၵိၼ်ၵေႃႈဢမ်ႇလႆႈၵိၼ်ၵေႃႈၶႃႈ။ တီႈမိူင်းၼႆႉတႄႉ ဢမ်ႇႁၼ်ၵေႃႈ ႁဵပ်းပႃႇၸိူင်ႉမိူင်းႁဝ်းၼၼ်ႉၼႃႇ တီႈပိူၼ်ႈၵႂႃႇႁႃႁဵပ်းၼႄႇ။ မိူင်းၼႆႉတႄႉ ဢမ်ႇႁၼ်ၶႃႈ ႁၼ်ႁဵပ်းဢၼ်ပိူၼ်ႈၶၢႆၸိူင်ႉၼႆဢႃႈ။ မႃးထႅင်ႈၶႃႈ ပႅတ်ႈၵၼ်ယဝ်ႉ ႁွင်ႉထူပ်းသမ်ႉၵႂႃႇထူပ်းၼႆႉ ယွၼ်ႉၽူႈယိင်းငိူဝ်ႈၵူၺ်းဝႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈၼၢင်းႁၢင်ႈလီၶႃႈၼေႃႈ ၺႃးၵေႃႉႁၵ်ႉ ႁဵတ်းယိုဝ်းထိုင်တီႈပေႃးလူႉသဵင်ႈၼႆၼႃႇ။ ၵူၼ်းယုမ်ႇငိူဝ်ႈၵူၺ်းဝႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈ ၸၢႆးၵေႃႉၼိုင်ႈ ၸွမ်းႁႃၼၵ်ႉၵႃးဝႃႈ။ ဢလူဝ်း မႃးထႅင်ႈၶႃႈ လူႉသဵင်ႈယွၼ်ႉသူပ်းၼႆႉၵႂႃႇ ႁဝ်းၶႂ်ႈဝႃႈတႄႉဝႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ တီႈၼၢင်းႁၢင်ႈလီ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈ ၽေးတၢင်းႁၵ်ႉၼႆႉၶႃႈၼႃႇ ဝူင်ႈဝၢင်းၼႆႉ ၵႆႉၵႆႉလႆႈငိၼ်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈဝႃးၼေႃႈ တီႈႁဝ်းထွမ်ႇၵႂႃႇ ဢၼ်ၼၼ်ႉၵေႃႈ ၵူၼ်းၸၢႆးၵေႃႉၼိုင်ႈၼႃႇ ၶႅၼ်မေးသႂ်ႇပိူၼ်ႈ သမ်ႉၵႂႃႇႁႃပေႃႈပိူၼ်ႈၼေႃႈ။ ၽိူဝ်ႇဝႃႈပေႃႈပိူၼ်ႈယူႇႁွမ်းၵႂႃႇႁဵတ်းတီႈလုၵ်ႈပိူၼ်ႈႁႂ်ႈၼႆဝႃႈၼႃႇ လုၵ်ႈဢွၼ်ႇဢႃႇယု 3 ၶူပ်ႇ ဢမ်ႇႁူႉသင်ၼေႃႈ။ ဢူဝ်း ပေႃးၵေႃႉယႂ်ႇမႃးၼႆ တေႁိုဝ်ၼၼ်ႉ ၸပ်းၸႂ်ဝႆႉ မိူဝ်ႈၵေႃႉ ပေႃးၵေႃႉယႂ်ႇမႃးယူႇၼေႃႈ ဢမ်ႇၼၼ်ၵေႃႈ ဢမ်ႇတွင်းယူႇၼေႃႈ လုၵ်ႈဢွၼ်ႇ 3 ၶူပ်ႇ ၺႃးၸိူင်ႉၼႆၼႃႇ။ မႂ်ႇသုင်ၶႃႈပီႈဝႃႈ ပီႈသၢႆမွၵ်ႇႁွမ် ယူႇဝႆႉတီႈလႂ်ၶႃႈလႃႇဝႃႈ။ ယူႇဝႆႉတီႈၼိဝ်းယွၵ်ႉၶႃႈ ယူႇဝႆႉတီႈမိူင်းဢမေႇရိၵႃႇၶႃႈ။ မၢင်ၵေႃႉထၢမ်ဝႃႈ ယူႇၼိဝ်းယွၵ်ႉ ၵႂႃႇတူၺ်းပိူၼ်ႈ ဢၼ်ၼၼ်ႉႁႃႉဝႃႈ ဢၼ်ယၢင်ႇၵေႃႈ ဢၼ်တီႈပိူၼ်ႈလဵၼ်ႈသပွတ်ႉၵၼ်ၼႆၶႃႈၼႃႇ ပိတ်ႉမၢၵ်ႇၼင်ၵၼ်ၼႆႁႃႉ သင်ၼႆႉ ၶႃႈသၢႆမွၵ်ႇႁွမ် ဢမ်ႇပေႃးသူင်လွင်ႈၸိူင်ႉၼႆၶႃႈၼႃႇ။ ပဵၼ်ၵူၼ်းတီႈဢမ်ႇသူင်ၶႃႈ။ ယဝ်ႉၵေႃႈ ႁၼ်ပိူၼ်ႈဢုပ်ႇၵၼ်ယူႇၶႃႈ တႃႇတေၵႂႃႇတူၺ်းၼႆႉ လႅပ်ႈတေလႆႈသိုဝ်ႉဝႂ်မၼ်း ႁဵတ်းၸိူင်ႉၼႆၼႆႉၼႃႇ။ ႁၼ်ပိူၼ်ႈဢုပ်ႇဢူဝ်းၵၼ်ယူႇၵူၺ်းၼႃႇၶႃႈ တႄႉၵေႃႈ ဢမ်ႇလႆႈၵႂႃႇတူၺ်း ၵေႃႈဢမ်ႇလႆႈသူၼ်ၸႂ်ၼႂ်းတွၼ်ႈၼႆႉၼႆၶႃႈဢေႃႈ။ ၶုၼ်သၢမ်လေႃးၶႃႈ သမ်ႉဝႃႈၼၼ် မႃးထႅင်ႈၶႃႈ။ သၢႆမွၵ်ႇႁွမ် ယွၼ်းသူးပၼ် ဝၼ်းမိူဝ်ႈၼႆႉ ၶႅမ်ႉတႄႉယဝ်ႉ ႁႂ်ႈမိူၼ်သူပ်းမိူၼ်ၵႂၢမ်းသေၵမ်းၶႃႈ။ ဢေႃႈၶႃႈ ယိၼ်းလီၶႃႈ ႁႂ်ႈမိူၼ်သူပ်းမိူၼ်ၵႂၢမ်းၶႃႈၼေႃႈ။ သၢႆငၢႆႈပႅၵ်ႇပိူင်ႈဝႆႉၼေႃႈဝႃႈ။ ဢေႃႈၶႃႈ ပဵၼ်ၼိူဝ်ၼႃႈၾႃႉမိူင်းၶႄႇၶႃႈဝႃႈၼၼ်။ မႃးထႅင်ႈၶႃႈ ၵေႃႉဢၼ်ၶႂ်ႈဝႆႈမွၵ်ႇၵုမ်ႈၼႆႉၵေႃႈ ယွင်ႇၼႃႇ။ ဢေႃႈ သမ်ႉဝႃႈၼၼ် ဝႃႈၼၼ်။ ဝႃႈတီႈထႅင်ႈမၼ်းၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ တၢင်းယုမ်ႇယမ် ႁဵတ်းၸိူင်ႉၼႆၼႃႇ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်ဝႃႈလႆႈၶႃႈ။ တႃႇလီၶႂ်ႈၵႂႃႇ ႁဵတ်းၶၢဝ်ႇၽၵ်း ဢဝ်ႁဵတ်းၶၢဝ်ႇၽၵ်းလဵင်ႉ ၽူႈပိုၼ်ၶၢဝ်ႇႁဝ်းလႃႇၼေႃႈ ယဝ်ႉလဵၼ်ႈၶႃႈ။ ဢေႃႈ ယိၼ်းၸူမ်းၶႃႈ။ လႆႈယိၼ်းၸိူင်ႉၼႆၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈၼေႃႈ။ ပေႃးမီးတိုဝ်ႉတၢင်းၶႃႈ သၢႆမွၵ်ႇႁွမ် လႆႈမိူဝ်းဢႅဝ်ႇမိူင်းတႆးၼႆ ပႂ်ႉႁဵတ်းလဵင်ႉၶႃႈၼႃႇ ၶၢဝ်ႇၽၵ်းတႆး ၶၢဝ်ႇၽၵ်းတႆး။ မိူဝ်ႈပွၵ်ႈၼိုင်ႈ ၶႃႈသၢႆမွၵ်ႇႁွမ် မိူဝ်းမိူင်းတႆးၶႃႈၼေႃႈ မိူဝ်းဢႅဝ်ႇမိူင်းတႆးၼႆ ၵေႃႈလႆႈႁၼ်ပီႈၼွင်ႉတႆးႁဝ်း ႁပ်ႉတွၼ်ႈလီၼႃႇၶႃႈၼေႃႈ ႁဵတ်းၶၢဝ်ႇၽၵ်းလဵင်ႉၶႃႈ ဝႃႈႁဵတ်းၼႆ။ ဢၼ်ၼႆႉ ယိၼ်းၸူမ်းတႄႉတႄႉၶႃႈ။ ၶႃႈႁဝ်းၼႆႉ ပဵၼ်ၵူၼ်းတီႈႁၼ်ဢီႈသင်ၼႆ ၶႃႈပဵၼ်လွင်ႈႁဵၼ်းႁူႉမူတ်းဢႃႈ။ ပေႃးၶႃႈလႆႈႁၼ်လွင်ႈလီလီ ၶႃႈၵေႃႈတေႁဵၼ်းႁူႉလွင်ႈလီလီ ယဝ်ႉၵေႃႈသိမ်းပႅင်းဝႆႉလွင်ႈလီလီ ၶႃႈတေလၢတ်ႈတိၵ်းတိၵ်းဢႃႈ။ ပေႃးၶႃႈႁၼ်လွင်ႈႁၢင်ႈ ၶႃႈၵေႃႈလၢတ်ႈမူတ်း မိူၼ် AI ၼႆႉ။ မိူဝ်ႈပွၵ်ႈၼိုင်ႈၼႆႉ ၶႃႈၽႅဝ်တီႈဝဵင်းလႃႈသဵဝ်ႈၶႃႈၼေႃႈ ပီႈၼွင်ႉလႃႈသဵဝ်ႈၼႆႉၵေႃႈ ႁပ်ႉတွၼ်ႈလီၶႃႈ ယဝ်ႉၵေႃႈႁဵတ်းတၢင်းၵိၼ်တၢင်းယမ်ႉလဵင်ႉ ႁဵတ်းဢၼ်ၼႆႉ ၼမ်ႉၼူမ်းၶူဝ်ၼၼ်ႉၼႃႇ ပိူၼ်ႈႁွင်ႉၸိုဝ်ႈဝႃႈႁိုဝ်ၶႃႈၼႄႇ။ လႆႈငိၼ်းဝႃႈ ၼမ်ႉၼူမ်းၶူဝ်ၼႆႉ မၼ်းတေလိူင်ႇတၢင်းပွတ်းၵျွၵ်ႉမႄး တၢင်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ဢူဝ်းႁူဝ်း ပဵၼ်ၶႅပ်းယႂ်ႇၶႅပ်းလူင် ႁဵတ်းၸိူင်ႉၼႆ ဢလူဝ်ႇဝၢၼ်ၼႃႇၶႃႈၼႃႇ။ လၢတ်ႈထိုင်ၶိူင်ႈယဝ်ႉၵေႃႈ သမ်ႉပေႃးၶႂ်ႈၵိၼ်ယဝ်ႉၼႆၶႃႈၼေႃႈ။ ၶဝ်ႁွင်ႉဝႃႈ ၼူမ်းၶႅပ်းၼႆၶႃႈၼၼ်ႉၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ မိူဝ်ႈၼႆႉ ၶႃႈသႂ်ႇမွၵ်ႇႁွမ် ႁဵတ်းၵိၼ်ၼမ်ႉၽိတ်ႉဢွင်ႇၶႃႈၼႃႇ ၵူႈၵေႃႉ။ ၵူၺ်းၵႃႈဝႃႈ ၶႃႈႁဵတ်းၼမ်ႉၽိတ်ႉဢွင်ႇၼႆႉတႄႉ မၼ်းပေႃးဝၢၼ်ၵႃႈႁိုဝ်ၶႃႈ။ ပေႃးထႅင်ႈပွၵ်ႈမႃး တေႁဵတ်းထႅင်ႈ ႁႂ်ႈမၼ်းဝၢၼ်လိူဝ်သေၼႆႉၼႆၶႃႈၼေႃႈ။ ၶႃႈသႂ်ႇၸေးၵႂႃႇပႅတ်ႈၶႃႈၼႃႇ။ ၼမ်ႉၽိတ်ႉဢွင်ႇလေႃးလႄးၶႃႈ သႂ်ႇၶႆႇၵႆႇ သႂ်ႇၼိူဝ်ႉမူသွႆး ယဝ်ႉၵေႃႈသႂ်ႇၶႅပ်း ပေႃးလၢတ်ႈၸိူင်ႉၼႆ ပီႈၼွင်ႉၶဝ်တေၶႂ်ႈၶူဝ်ယဝ်ႉၼႆၶႃႈၼႃႇ။ မိူဝ်ႈတႄႇမၼ်းၼႆႉ ၶႃႈတေႁဵတ်းၼမ်ႉၽိတ်ႉၶူဝ် တေႁဵတ်းၼမ်ႉၽိတ်ႉၶူဝ်ၸိူင်ႉၼႆ ဢဝ်ၵႂႃႇဢဝ်မႃးၵေႃႈ ႁမ်ႉၼမ်ႉၽိတ်ႉဢွင်ႇၵေႃႈ ဢမ်ႇၶႂ်ႈႁဵတ်းႁႂ်ႈၼႆ ဢဝ်သႂ်ႇလေႃးလႄးၵၼ်လူင်းၵႂႃႇ။ ပေႃးသေပွၵ်ႈပွၵ်ႈ ၶႃႈတေႁဵတ်းၼမ်ႉၽိတ်ႉဢွင်ႇ။ ပေႃးဝႃႈပီႈၼွင်ႉၶဝ်ႁဵတ်းၼမ်ႉၽိတ်ႉဢွင်ႇၼႆ ၸင်ႇသႂ်ႇဢီႈသင်ၽွင်ႈ လၢတ်ႈဝႆႉလႆႈၶႃႈၼႃႇ။ မိူၼ်ၸိူင်ႉဝႃႈ ဝဵင်းႁဝ်းၶႃႈတႄႉၵေႃႈ ၼမ်ႉၽိတ်ႉဢွင်ႇၼႆႉ သႂ်ႇၸိူင်ႉၼၼ်ၸိူင်ႉၼႆဢေႃႈၼႆၼႃႇ။ ၶႃႈတေလႆႈတူၺ်းလၢႆးပီႈၼွင်ႉၶႃႈႁဵတ်းသေၵေႃႈ တေလႆႈႁဵတ်းယိူင်ႈၸွမ်းၼႆၼေႃႈ။ မႃးထႅင်ႈၶႃႈ ငိူဝ်ႈပေႃးဢမ်ႇၸၢင်ႈဢဝ်သင်မႃးတႅၵ်ႈယဝ်ႉၼေႃႈ။ ၵၼ်ႇတေႃႇ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈ ဢၼ်ၵူၼ်းၸွမ်းႁႃၼၵႃး ၵူၼ်းၸွမ်းႁႃၼၵႃး ၶုတ်းလိၼ်ၸွမ်းႁိူၼ်း ႁိူၼ်းပေႃးတေၵူၼ်ႇပင်းဢဝ် ၼၵႃးၵေႃႈဢမ်ႇႁၼ်ၼႆဝႃႈ။ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း။ ၵမ်းၼႆႉၶႃႈ ႁဝ်းၼႆႉၵေႃႈ တေၶိုၼ်းမႃးဢၢၼ်ႇထႅင်ႈ ပဵၼ်တွၼ်ႈပဵၼ်တွၼ်ႈ ႁဵတ်းၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶွမ်းမႅၼ်ႉမၢင်ဢၼ်ၼႆႉ မၼ်းသိူင်ႇဝႆႉၶႃႈၼေႃႈ၊ မၼ်းသိူင်ႇဝႆႉ မၼ်းသွၼ်ႈဝႆႉ ႁဵတ်းၸိူင်ႉၼႆ။ ပေႃးဝႃႈမႃးတူၺ်းၵမ်းႁူဝ်ႁူဝ်တႄႉၵေႃႈ သမ်ႉႁၼ်တင်းမူတ်းယူႇ ႁဵတ်းၸိူင်ႉၼႆ။ ဢဝ်ၵူၺ်းၼႃႇဝႃႈ မၼ်းၸၢင်ႈတဵၵ်းႁူဝ်ၸႂ်ပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ပွင်ႇၸႂ်ပၼ်သေၵမ်းၼႆၶႃႈ။ ထွမ်ႇယူႇတီႈမိူင်းတႆးပွတ်းၸၢၼ်းၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မိူဝ်ႈလဵဝ် ၸုမ်းၸႃးၽႅၼ်ႉၼႆႉၵေႃႈ ဢမ်ႇပႆႇမူတ်း။ ဢူဝ်ႈ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၸႃးၽႅၼ်ႉၼႆႉၵေႃႈ ပဵၼ်လွင်ႈတီႈဢၼ်လီတူၵ်းၸႂ်တႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၼ်းၵေႃႈပေႃႇတိင်ႇတိင်ႇႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ သီလင်ႇၵႃႇၼႆႉ ပိူၼ်ႈၵေႃႈမႆႈၸႂ်ယူႇႁဵတ်းၼႆၶႃႈၼႆႉၼႃႇ။ မႃးထႅင်ႈၶႃႈ ၶႆႇၵႆႇမိူင်းတႆးႁဝ်း 10 လုၵ်ႈ 10 လုၵ်ႈ 5500 ၶႃႈဢေႃႈ။ ၽၵ်းၵီႈသမ်ႉ မတ်ႉ 500 ၶႃႈဢေႃႈ။ ဢေႃႈ ၸႂ်ႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ ပဵၼ်တီႈဝဵင်းလႂ်ဢမ်ႇႁူႉၶႃႈၼေႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း တွင်ႈတၵ်ႉၵၼ်မႃးလႆႈၶႃႈ။ ပီႈၼွင်ႉၶႃႈ ၵေႃႉလႂ်ၼေႃႈ တီႈပႆႇလႆႈၾေႃးလူဝ်း ပႆႇလႆႈတိတ်းတၢမ်းၶႃႈႁဝ်းဝႆႉၵေႃႈ ၶႅၼ်းတေႃႈၾေႃးလူဝ်းတိတ်းတၢမ်းဝႆႉသေၵမ်းၼႆၶႃႈၼေႃႈ။ ပေႃးဝႃႈလႆႈႁူပ်ႉထူပ်းႁၼ်မႅၼ်ႈၺႃး ၶၢဝ်ႇငၢဝ်းၶႃႈၼေႃႈ ဢမ်ႇဝႃႈတေပဵၼ် တီႈၼႂ်းဝၢၼ်ႈမိူင်းႁဝ်းၵေႃႈလႄႈသင် ၼွၵ်ႈဝၢၼ်ႈၼွၵ်ႈမိူင်းၵေႃႈလႄႈသင် ပႃးၸဵမ်လွင်ႈတၢင်းႁူႉတၢင်းႁၼ်လႄႈ ၸိူဝ်းၼႆႉၼေႃႈ ၵေႃႈတေဢဝ်မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၼႆၶႃႈဢေႃႈ။ ၼင်ႇႁိုဝ် ႁဝ်းၶႃႈပီႈၼွင်ႉ သမ်ႉပေႃးတေလႆႈႁူႉၶိုတ်းတၼ်း လူၵ်ႈလုမ်ႈၾႃႉၼႆၼေႃႈ။ ႁူႉၶိုတ်းတၼ်းလူၵ်ႈၼႆၵမ်းလဵဝ်ၼႃႇ ၼေႃႈ။ လူၵ်ႈလုမ်ႈၾႃႉၼႆႉ မၼ်းပၼ်ႇမူၼ်းႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းထွမ်ႇၶၢဝ်ႇၵႂၢင်ႈ ၵူႈဝၼ်းၼႆႉ ၸိုဝ်ႈမိူင်းၼၼ်ႉမိူင်းၼႆႉ ပေႃးဝႃႈမၼ်းၵႆႉမီးၶၢဝ်ႇၼေႃႈ ပီႈၼွင်ႉၼေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ ဢေႃႇတူဝ်ႇမႄႇတိၵ်ႉ ႁူႉၸၵ်းပိုၼ်ႉတီႈၼၼ်ႉၵႂႃႇ ၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇမိူင်းဢီႇရၢၼ်ႇၼႆၼေႃႈ မိူဝ်ႈၵူႈပွၵ်ႈႁဝ်းၵေႃႈၵႆႉလႆႈငိၼ်းဝႃႈ ဢီႇရၢၼ်ႇ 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 ႁဵတ်းၼႆ ၵူၺ်းၼႃႇ ႁဝ်းၵေႃႈဢမ်ႇပေႃးႁူႉလွင်ႈမိူင်းၶဝ်ၵႃႈႁိုဝ်ၼေႃႈ။ ၽိူဝ်ႇဝႃႈထွမ်ႇၵႂႃႇထွမ်ႇမႃးၼႆ ဢၢႆႈၵျွင်းဝႃႈ မိူင်းၶဝ်ၼၼ်ႉ မၼ်းပဵၼ်မိူင်းတီႈဢွၵ်ႇၼမ်ႉမၼ်းၼေႃႈ။ ပေႃးဝႃႈၶုတ်းၵႂႃႇတႂ်ႈလိၼ်ၼႆၵေႃႈ ဢူဝ်ႈ သမ်ႉပေႃးဝႃႈၺႃးၼမ်ႉမၼ်းယဝ်ႉ ႁဵတ်းၼႆလူင်ဝႃႈၼႆၼႃႇ။ ၵူၺ်းၵႃႈ ၶဝ်ၵေႃႈႁမ်ႉယၢပ်ႇလွင်ႈၼမ်ႉ ၼမ်ႉယူႇယူႇၼႆႉမိူၼ်ၵၼ် ႁဵတ်းၼႆဝႃႈၼႆၼေႃႈ။ ပေႃးဝႃႈႁဝ်းမႃးတူၺ်းမိူင်းႁဝ်းသမ်ႉ ၼမ်ႉၼႆႉ မၼ်းၵေႃႈၶုတ်းငၢႆႈၼေႃႈ ၶုတ်းလူင်းၵႂႃႇတႂ်ႈလိၼ်ၼႆၵေႃႈ ၺႃးၼမ်ႉ ၼမ်ႉမၼ်းႁမ်ႉလႆႈသိုဝ်ႉၵႃႈ ၸိူင်ႉၼႆၼေႃႈ။ မႃးထႅင်ႈၶႃႈ ၶႄႇတေၸႂ်ႉၶႅမ်ႇပူဝ်းတီးယႃး ပၢင်တိုၵ်းတူဝ်တႅၼ်းလဵၼ်ႈထႆး ၶဝ်သူင်ႇလၢႆပွၵ်ႈယဝ်ႉ ၵႃႈပၢၼ်မိူဝ်ႈလဵဝ် လူတ်ႉထၢင်တႄႉပဵၼ်တၢင်းၵိၼ် လူၼ်ႈၵူၺ်း လူတ်ႉထၢင်ၵႃႈၶၼ်ယႂ်ႇ လူၼ်ႈထုၵ်ႇဢေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်မႃးထႅင်ႈတႄႉၵေႃႈ ဢမ်ႇႁူႉယဝ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢူဝ်းႁူဝ်း ၵၢၼ်ဝၢၼ်ႈၵၢၼ်မိူင်းဢၼ်ဝႃႈ ပိူၼ်ႈလဵၼ်ႈၵၢၼ်မိူင်းဢၼ်ဝႃႈၼႆႉ ဢမ်ႇငၢႆႈငၢႆႈတႄႉၼေႃႈ။ တွင်ႈတၵ်ႉၵၼ်ဝႃႈလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼေႃႈ။ ၵူၼ်းငိူဝ်ႈတိုၵ်ႉမီးယူႇၼႄႇဝႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ပၼ်တၢင်းႁၼ်ထိုင်မႃးတီႈ မီးၵူၼ်းလွမ်လၵ်ႉဢဝ်တဝ်ႈၽဝ်ၵူၼ်း ၵေႃႈႁဵတ်းၼိူဝ်ႉၸီႇလႄႈၶႃႈဝႃႈ ၵၼ်တေႃႇတေႃႇ ၶၢဝ်ႇသႂ်ႇမွၵ်ႇႁွမ် ႁၼ်ၶၢဝ်ႇငၢဝ်းဢၼ်ၼႆႉႁေၵေႃႈ သမ်ႉပေႃးဢမ်ႇၶႂ်ႈၵိၼ်ၼိူဝ်ႉၸီႇၵႂႃႇဝႃႈ မၼ်းႁၼ်ၼႂ်းတႃၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ပဵၼ်သင် ပေႃးႁဵတ်းၵိၼ်ႁင်းၵူၺ်းတႄႉ မၼ်းပဵၼ်သင်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၵိၼ်ၵေႃႈလႆႈယူႇ ၵူၺ်းမၼ်းပဵၼ်သင်ၵူၺ်းၼႃႇ ဝႃႈႁဝ်းၶႃႈၵေႃႈလူဝ်ႇလႆႈၶျွင်းတူၺ်း တီႈဢၼ်ၶဝ်ယၢင်ႈၼိူဝ်ႉဢိတ်း ဢဝ်သင်မႃးယၢင်ႈၼႆၼႆၼေႃႈ။ မီးၸေးၼႃႇၶႃႈ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၼေႃႈ။ ဢူဝ်ႈ ပေႃးမၢင်လႂ်ၼႆႉ လွင်ႈမူတ်းသႂ် ဢၼ်ဝႃႈၼႆႉ ဢၼ်ႁဝ်းႁဵတ်းၼႃႇ ႁဝ်းႁူႉလႆႈလီၼေႃႈ ဝႃႈမၼ်းမူတ်းသႂ် ဝႃႈၸိူင်ႉၼႆၼႃႇ။ မႃးထႅင်ႈၶႃႈ ၾႆးမႆႈပိုၼ်ႉတီႈၵဝ်ႇၵႄႇမိူင်းၶႄႇ။ ဢူဝ်ႈ ၼႃႇၶႃႈ ၾႆးမႆႈၵႂႃႇႁႅင်း ပဵၼ်တီႈၵဝ်ႇတီႈၵႄႇ ႁဵတ်းၸိူင်ႉၼႆဝႃႈၼႆၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ၼႃႈႁေႃတေႃႇႁိူၼ်းဢၼ်ဝႃႈၼႆႉ တီႈၼိုင်ႈလႄႈတီႈၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၼေႃႈ။ မႅၼ်ႈယဝ်ႉၶႃႈ ၵူၼ်းႁဝ်းၶႃႈၼႆႉ ပေႃးဝႃႈၺႃးၼႃႈႁေႃတေႃႇႁိူၼ်းဢၼ်လီၼႆၵေႃႈ သွၼ်ဝႃႈၵၢမ်ႇလီၶႃႈၼေႃႈ။ ပေႃးဝႃႈၺႃးတီႈဢမ်ႇလီၼႆၵေႃႈ ဢူၺ်း မၼ်းမိူၼ်ၸိူင်ႉဝႃႈထုၵ်ႇၼီႈၵၼ်ႁႄႉၼႆၼေႃႈ။ ပိူၼ်ႈဝႃႈၵူၼ်းႁဝ်းတီႈဢၼ်လႆႈၵိူတ်ႇမႃးၺႃးၵၼ်လႄႈၸိူင်ႉၼႆၼႆၶႃႈၼႃႇ မၼ်းၵေႃႈယွၼ်ႉၵွပ်ႈပိူဝ်ႈဝႃႈ လႆႈမီးဝူတ်ႈမီးၵၢမ်ႇတီႈၵၼ်ၵေႃႈလႄႈသင် လႆႈမီးၵုသူဝ်ႇတီႈၵၼ်ၵေႃႈလႄႈသင် ႁဵတ်းၸိူင်ႉၼႆဝႃႈ။ လူဝ်ႇႁၼ်မၢင်ၵေႃႉၼႆႉၼေႃႈ ၵိူတ်ႇမႃးယဝ်ႉၼႆၵေႃႈ မႃးထွၵ်ႈမႃးမႃႉပေႃႈမႄႈၼေႃႈ။ ပေႃႈမႄႈၼႆၵေႃႈ လႆႈယူႇလီၶိုၼ်ႈယႂ်ႇမႂ်ႇသုင် ႁဵတ်းၸိူင်ႉၼႆၵေႃႈမီးၼေႃႈ။ ပေႃးဢၼ်လုၵ်ႈလၢင်းမၢင်ၵေႃႉ ႁမ်ႉၵိူတ်ႇမႃးယဝ်ႉၵေႃႈ မႃးပၼ်တၢင်းတုၵ်ႉတၢင်းမႆႈဢူၵ်းမႆႈၸႂ် ပေႃႈမႄႈလႄႈၸိူင်ႉၼႆၼႃႇၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။